ၼႃႇ တႃႇသူတေလႆႈႁူႉလိၵ်ႈႁူႉလၢႆးမိူဝ်းၼႃႈၼႆႉ မၢၵ်ႇတႃတေလႆႈမိုၼ်းၵႂၢင်ႈတူၺ်းၵႆၼႆႉ ၵၢပ်ႈပၢၼ်တေႃႈလဵဝ်ၼႆႉ ပိူၼ်ႈပိၼ်ႇဢေႇဢွၵ်ႇ ပိူၼ်ႈႁူႉလိၵ်ႈႁူႉလၢႆး ၶိုၼ်းၵၢပ်ႈတၢၼ်ႇၼႆႉ ပိူၼ်ႈလႄႇဝၢၼ်ႈလႄႇမိူင်းၼေႃႈ။ ဢေႃႈ သမ်ႉမႃးႁူႉလိၵ်ႈ လႆႈဝႃႈတႄႉ ပေႃႈမႄႈသူၵေႃႈၶိုတ်းၵၢပ်ႈတႄႉ ပေႃႈမႄႈၵေႃႈၶိုတ်းၵၢပ်ႈ လုၵ်ႈလၢင်းၵေႃႈၶိုတ်းၵၢပ်ႈ လႆႈဝႃႈ လွင်ႈဢၼ်တေႁူႉလိၵ်ႈၼႆႉ ပႂ်ႉၶႂၢၵ်ႈၶီႈပီ 3 ပီ ႁႂ်ႈပႂ်ႉၶၢမ်ႇလႆႈၶႃႈၼႃႇ။ ၼင်ႇႁိုဝ်ပႂ်ႉၶၢမ်ႇတဵမ်မိူဝ်း ပႂ်ႉၶၢမ်ႇတေႃႇယဝ်ႉ။ သၢမ်ၶမ်းတေထၢမ်သူ သၢမ်ၶမ်းတေထၢမ်သူ လီလီလွႆးလွႆး ႁဵတ်းသင်ပီႈၸဝ်ႈပဵၼ်သေၶိုဝ်းတႆး ယဝ်ႉၼေႃႈၼႆႉ ၶိုဝ်းၶႂ်ႈငိုၼ်းမၼ်းယႃႇ သေၶႅၼ်ၸႂ် ပီႈႁမ်ႉသွၼ်လိၵ်ႈလၢႆး ဢၢႆၵပ်းသူတႄႉႁဝ်းတႄႉ ဢၢႆၵပ်းသူယဝ်ႉႁဝ်းတႄႉ ႁဵတ်းႁိုဝ်ၼေႃႈၼေႃႈ ပီႈၸဝ်ႈ သူပီႈမီးပေႃႈမီးမႄႈ သင်ယဝ်ႉၼေႃႈၼႆႉ ပေႃးဢဝ်ပီႈႁဝ်းဢၢပ်ႇမႃး ၵၢၼ်ဢၢပ်ႇမႃးယဝ်ႉ မိူဝ်ႈၽွင်းပိူၼ်ႈမီးပိင်ႇၺႃႇၺၢၼ်ႇ သွၼ်လဵပ်ႈႁွင်ႈႁဵၼ်း ပီႈဢၢႆႈ တေႃႈလဵဝ်ၵၢပ်ႈပၢၼ် တေႃႈလဵဝ်ၼႆႉ ပိူၼ်ႈၶိုၼ်းၵၢပ်ႈယၢၼ်ၼႃႇ ပိူၼ်ႈၶႂ်ႈၵႂႃႇလႄႇ ဢဝ်ယၢၼ်ႁိုင် ပီႈဢၢႆႈ တီႈၵျေႃႇတီႈသိူဝ်း မိူဝ်ႈၽွင်းတေႃႈလဵဝ်ၼႆႉ ၸၢႆးပီႈႁဝ်းယူႇဢမ်ႇသႃႇ ငဝ်ႈငိူဝ်ႈသုင်သိူဝ်း ဢေႃႈ ၼႆႉတဵမ်ပေႃးလႃႈ မီးသူဝႃႈၼႆၵေႃႈ သဵင်မိူဝ်ႈၸၢႆးၸႃႉ ပဵၼ်ပေႃႈၵူၼ်းႁူၼ်မႃးယဝ်ႉ ဢဝ်ၽႃႈတုင်ႇၽႃႈလႅဝ် ပီႈဢၢပ်ႈပၼ်တီႈၼႂ်းၵႄႈမိူဝ်းပီႈ ပၼ်လဵင်ႉဝူဝ်းလဵင်ႉၵႂၢႆး ပီႈပဵၼ်ၵေႃႉၸၢႆးဢသၢၵ်ႈ ၼႆႉမၼ်းယႃႇ ႁဵတ်းၸိူင်ႉႁိုဝ်ၼိုင်ႈၸၢႆးပီႈၵုမ်ႇၵႂႃႇ လၢင်ႉႁႆႈလၢင်ႉ သွၼ်လႃႈပီႈဝႃႈ ပီႈဝႃႈၼေႃႈ။ မိူဝ်ႈလဵဝ်ၼႆႉ ပီႈၸဝ်ႈဢမ်ႇႁူႉလိၵ်ႈလၢႆးပၢႆး ပီႈဝႃႈ ပီႈဢမ်ႇမေႃပိင်ႇၺႃႇသလႃႇထႃႇ ပီႈတေႁပ်ႉၵႂႃႇၵႃႈတၢင်းယၢၼ် ဢွၵ်ႇဝၢၼ်ႈမိူင်းမႃးၵေႃႈ ၸၢႆးပီႈႁူႉ ႁူႉတၢင်းၶဝ်ႈ ႁူႉတၢင်းဢွၵ်ႇ ဢၢႆဝႃႈႁဝ်း ဢၢႆ သမ်ႉၼင်ႇၶႃႈမၼ်း ဢၢႆၵႃႈသူ ႁပ်ႉပေႃးၶႂ်ႈမိူဝ်းလႄႈ ပျၢင်ႇမႃးၵၼ်ထႃႈၵူဝ် သမ်ႉၼင်ႇၶိတ်းတင်ႈတူဝ်တၢႆ ဢၢႆဝႃႈႁဝ်း ဢၢႆ ပၢၼ်ၵၢပ်ႈယၢမ်းတေႃႈလဵဝ်ၼႆႉၼေႃႈ သူၸပ်းသူၵၢင်ႈမႃးၼႆၵွၼ်ႇၼေႃႈ ပိူၼ်ႈမႃးလႄႇသွၼ်လဵပ်ႈႁဵၼ်း ၸႃႉပဵၼ်လုၵ်ႈယိင်း သိၼ်တႅၼ်းၶွၼ်ႇၶွၼ်ႇ သိၼ်ယွတ်ႈတမ်းႁွတ်ႈမႃး ထိုင်မႃးမိူဝ်ႈၼႆႉ မိူဝ်ႈၼႆႉၼေႃႈ။ ႁဝ်းၼႆႉၵေႃႈ ဝၼ်းၵေႃႈမိူဝ်းၼႃႈ ဢွၼ်ၵၼ်မေႃႁၵ်ႉမေႃယဝ်ႉ ဢွၼ်ၵၼ်ႁၵ်ႉသေယဝ်ႉယဝ်ႉ ၽႃႇသႃႇၸဝ်ႈၵဝ်ႇယဝ်ႉယဝ်ႉ ႁႂ်ႈမၼ်းလႆႈတႅမ်ႈယဝ်ႉဝႃႈမေႃ။ ၼႂ်းမိူဝ်ႈၼၼ်ႉမႃးတႃႉ လႃႈသေမႄႈဢၢင်ႈၽႃႉၽႃႉပၢင် ဝၼ်းၼႆႉၵေႃႈ ယႃႇပွႆႇပၼ်လုၵ်ႈလၢင်းလႄႈ ယႃႇမႃးမဝ်းပၢင် သွၼ်ႁူႉလိၵ်ႈႁူႉလၢႆး ၵူႈယိင်းၵူႈၸၢႆးၼႃႇ ႁဝ်းၵေႃႈလီလႆႈ မီးပိင်ႇၺႃႇၺၢၼ်ႇ ႁၼ်ၼမ်ႉတႃမႃးတူၺ်း။ ၸဝ်ႈၼႃႈမွင်ၽူၼ် ၵူၼ်းၵႃႈမွင်လႅတ်ႇ ၸဝ်ႈၼႃႈၸုမ်ႇၽုၼ်ႇ ၸဝ်ႈၵုၼ်ႇၸုမ်ႇပွႆႇ ၸဝ်ႈသႅင်လၢတ်ႈၵျႃႉ ၸဝ်ႈမႃႉလၢတ်ႈလီ ၸဝ်ႈၽၵ်းပေႇတွၵ်ႇ ၸဝ်ႈမွၵ်ႇပေႇတွင် ၸဝ်ႈၶူဝ်းလၢတ်ႈလႅပ်ႈ ၸဝ်ႈဢႅပ်ႇလၢတ်ႈၶျေႃး ၸဝ်ႈဢမ်ႇယွင်ႈ ၶွင်ဢမ်ႇၵႃႈ ၸဝ်ႈဢမ်ႇဝႃႈ ပိူၼ်ႈဢမ်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇထီႇၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင်ၶႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း လႄႈ တၢင်းလႅင်းၶွင်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ယဝ်ႉၵေႃႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼင်ႇႁိုဝ် ၵူၼ်းတေလႆႈ 10 ၵူၼ်း မႆႉတေလႆႈ 10 မႆႉ ၵူၼ်းတေလႆႈ 10 ၵူၼ်း ပၢၼ်တေလႆႈ 10 ပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈတူၵ်းယၢပ်ႇတူၵ်းၽၢၼ် ယႃႇပေလႆႈၽၢၼ် ၽိင်ႈထုင်း တၢင်းႁၢင်ႈလီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ဢမ်ႇဝႃႈ ၽႃႇသႃႇၼမ်ႉၵႂၢမ်း တၢင်းလၢတ်ႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်သေလႄႈ ၽႃႇသႃႇတႆး ပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ တူဝ်တႅမ်ႈ တူဝ်လူ တူဝ်တူၺ်း တူဝ်ၽတ်း တူဝ်ႁေႃး မီးတၢင်းဢယေးယႂ်ႇၼေႃႈ တေႃႇၸိူဝ်ႉၶိူဝ်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းၵေႃႈ ႁႂ်ႈလႆႈ 10 ၵူၼ်း မႆႉၵေႃႈ ႁႂ်ႈလႆႈ 10 မႆႉၼႆလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈ။ ပေႃးပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈဢဝ်လွင်ႈႁႆႈလွင်ႈတိုင်ႈ ၸၢတ်ႈသႅင်းတႆးႁဝ်းၶႃႈသေလႄႈ ဢဝ်ၸၢတ်ႈတႆးမႃးပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်းၸွမ်းၵၼ်ၼေႃႈ။ ထွမ်ႇယိၼ်းၸွမ်းၵၼ် သိုပ်ႇသၢၼ်တိုဝ်းၵမ်သေလႄႈ လုၵ်ႈလၢၼ်ပီႈၼွင်ႉတႆး ပႅၵ်ႉသမ်ႉဝႃႈ ဢမ်ႇလႆႈၵိူတ်ႇၼိူဝ်ၼႃႈၼင်လိၼ်မိူင်းတႆး တူၵ်းၸွမ်းဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ်ၵေႃႈယဝ်ႉ မီးၸႂ်ႁၵ်ႉၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီသေလႄႈ တၢင်းဝူၼ်ႉၼင်ႇႁိုဝ်တေလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေလႆႈၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တီႈႁဝ်းပထၼႃႇၵၢင်ၸႂ် ၵူၼ်းပၢၼ်ပဵၼ်ၵူၼ်း ၼင်ႇႁိုဝ်ႁဝ်းၶႃႈတေလႆႈႁူပ်ႉထူပ်းထိုၵ်ႇၸၢမ်း ၸေးၸိမ်ႇ တၢင်းယူႇလီမၢၵ်ႈမီး ပီႈၸေးငိုၼ်းၶမ်းၼမ်လိုင်ႈ တေႃႇၸူဝ်ႈတေႃႇပၢၼ် တေႃႇပေႃးႁႂ်ႈလႆႈယူႇထိုင် ၸူဝ်ႈလုၵ်ႈၸူဝ်ႈလၢၼ် ၵႂႃႇဝၼ်းတၢင်းမိူဝ်းၼႃႈ။ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ယွၼ်းပဵၼ်သႅင်ၾႆးတဵၼ်းထွင်ႇ ပိူင်ပၼ်ၵႃႇယတူဝ်ၶိင်း တင်းယိင်းလႄႈၸၢႆး ၼႂ်းမၼေႃးၵၢမ်ႇၼၼ်ႉ ႁႂ်ႈမူတ်းႁႂ်ႈသႂ် ၸႂ်ၸႅတ်ႈၸၢင်ႇသေလႄႈ တၢင်းဝူၼ်ႉၵေႃႈႁႂ်ႈလီ တၢင်းႁဵတ်းၵေႃႈႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ ပီတင်းပီ ႁဵတ်းမႃးႁႃလႆႈ ၶႂ်ႈႁၢင်ႈၵေႃႈၸဵဝ်းၺႃး ၵဵဝ်ႇၸႂ်ႁၢင်ႈၵဵဝ်ႇၸဵဝ်းဢွင်ႇ သႅင်ၾႆးတဵၼ်းထွင်ႇပိူင်ပၼ် ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၵၼ်ၵူႈၸဝ်ႈၵူႈပႃး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈ ၸိူဝ်ႉၸၢတ်ႈပဵၼ်လုၵ်ႈလၢၼ်ပီႈၼွင်ႉတႆး ငဝ်းႁၵ်ႉၸိူဝ်ႉၸၢတ်ႈ ပဵၼ်ၸိူဝ်ႉၶိူဝ်းတႆး ၵိၼ်ၶဝ်ႈၽၵ်းတႆး လိူတ်ႈၼိူဝ်ႉၸိူဝ်ႉၶိူဝ်းၸိူဝ်ႉၶႆႇ ငဝ်းႁၵ်ႉၸိူဝ်ႉၸၢတ်ႈပဵၼ်တႆးၼင်ႇၵၼ်ၼႆလႄႈ ထိုင်ၶိင်ႇၼႃႇလီႇၵွင်မွင်းယၢမ်း ႁဝ်းၶႃႈ တၢၼ်ႇတီႈတေလႆႈမႃးၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ၶွင်ပီႈၼွင်ႉတႆးႁဝ်းၶႃႈ ၸွမ်းၵၼ်ၶႃႈ။ ႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်းဢဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ဝႃႇၸႃႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ တီႈပဵၼ်ၵႂၢမ်းပေႃႈၵႂၢမ်းမႄႈ တီႈမီးတၢင်းယဵၼ်ငႄႈ ၽႃႇသႃႇလွင်ႈ ၵဵဝ်ႇလူၺ်ႈလွင်ႈ ၽႃႇသႃႇၼမ်ႉၵႂၢမ်းတၢင်းလၢတ်ႈၵေႃႈယဝ်ႉ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်း လွင်ႈႁႆႈလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ၶႃႈႁဝ်းယွၼ်းဢဝ်ၽၢၵ်ႇတွၼ်ႈ သိုပ်ႇသူင်ႇယိုၼ်ႈပၼ် ထိုင်ႁိူၼ်းထိုင်ယေး တင်းၽူႈလႆႈမႄး မႄးလႄႈ ၽူႈလႆႈထွမ်ႇယိၼ်း ၸၢတ်ႈသႅင်တႆး ၸွမ်းၵၼ်သေလႄႈ မိူဝ်ႈၶႂ်ႈလႆႈထွမ်ႇယိၼ်းၵႂႃႇ ၼမ်ႉၵႂၢမ်းၶွင်ၼၢင်းၸၢမ်ႇၶမ်းၼေႃႈ ႁဝ်းယွၼ်းလိုဝ်ႈၵိုတ်းဝႆႉၵႅပ်ႉၼိုင်ႈ ႁႂ်ႈၼၢင်းသမ်ႇမီး မၢင်းသႃးလႄႈ ၼၢင်းသမ်ႇမီး လႆႈၵိၼ်ၼမ်ႉၵတ်းၼမ်ႉယဵၼ် ၼမ်ႉၼဵင်ႈၵၼ် ၵႅပ်ႉၼိုင်ႈၵမ်း ၸင်ႇၵွႆႈထွမ်ႇယိၼ်းၵၼ်တေႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸမ်ပႆႇလႆႈသျႄးၼေႃႈ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 လႄႈ တီႈယၢမ်ႈသိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၶႃႈၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈၶႃႈ ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶိူဝ်းတႆးႁဝ်းၶႃႈ တေလႆႈတူဝ်ႈၽဵၵ်ႇ လိုဝ်းလင်ၵႂႃႇ ၵူႈဝၢၼ်ႈၵူႈမိူင်း ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉမေႃယိပ်းၽူင်းဝႃႈ ၸိူဝ်းၸႃႉမေႃယိပ်းၶွမ်ႇပိဝ်ႇတႃႇဝႃႈ ၸိူဝ်းၸႃႉမေႃပိုတ်ႇမေႃၽုၺ်ႇ ႁူင်းပွႆႇသဵင်ဝႃႈ ရေႇတီႇယူဝ်ႇ ဝီႇတီႇယူဝ်ႇ ၸႃႉၸိူဝ်းၼႆႉၼေႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ထွမ်ႇယိၼ်းၸွမ်း ထွမ်ႇၸွမ်းယိၼ်းၵၼ် တၢင်းလႅင်းယူႇထုပ်ႉၵေႃႈလႆႈယဝ်ႉၼေႃႈ။ တၢင်းလႅင်းယူႇထုပ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းတိတ်းတၢမ်းၵၼ်ၼမ်ၼမ်ၶႃႈ။ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်းၵႂၢမ်းတႆးၸွမ်းၵၼ်သေလႄႈ ႁူႉဝႃႈႁဝ်းပဵၼ်ၶိူဝ်းတႆးၵေႃႈ ႁဝ်းၵေႃႈမီးၵႃႈမီးၶၼ်မီးတၢၼ်းၽူဝ်း မိူၼ်ၼင်ႇၵၼ်လူး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 10 ၶမ်ႈ မိူဝ်ႈလဵဝ်ပဵၼ်လိူၼ်ၵဝ်ႈယဝ်ႉၶႃႈ ပဵၼ်ၼႂ်းဝႃႈ ပဵၼ်လိူၼ်ၵဝ်ႈလွင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးဢဝ်ၸွမ်း ယႃႇၸီႇဢုၸု ၵဵဝ်ႇလူၺ်ႈလွင်ႈ ၶၢဝ်းႁိုဝ်ႉ ၶၢဝ်းၽူၼ် ၶၢဝ်းၵတ်း ၶၢဝ်းမႆႈ ပေႃးဢဝ်ၸွမ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇၵေႃႈ ပွင်ႇဝႃႈ တေဢဝ်လိူၼ် 8 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၼၼ်ႉပိူၼ်ႈႁွင်ႉဝႃႈပဵၼ်ၶၢဝ်းႁိုဝ်ႉ ၶၢဝ်းၽူၼ်ၶႃႈ။ တေဢဝ်လိူၼ် 12 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 4 မူၼ်း ဢၼ်ၼၼ်ႉပိူၼ်ႈႁွင်ႉဝႃႈပဵၼ်ၶၢဝ်းၵတ်း ပီႈၼွင်ႉႁဝ်းၶႃႈ။ တေဢဝ်လိူၼ် 4 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 8 မူၼ်း ဝၼ်းၶဝ်ႈဝႃႇ ၼၼ်ႉပိူၼ်ႈႁွင်ႉဝႃႈပဵၼ်ၶၢဝ်းမႆႈ။ ဢၼ်ၼႆႉၸမ်ထုင်းတၢင်းႁၢင်ႈလီ ယႃႇၸီႇဢုၸု ၶၢဝ်းၶွင်ပီႈၼွင်ႉတႆးႁဝ်းၼေႃႈ။ ပေႃးၸွမ်းပုတ်ႉထၽႃႇသႃႇ ပုတ်ႉထသႃႇသၼႃႇဝႃႈ ၵူၺ်းၼႃႇဝႃႈ မိူဝ်ႈလဵဝ် ၵမ်ႇၽႃႇလေႃးၵၵေႃႈ ပိူဝ်ႈဝႃႈ ၵိလေႇသႃႇ တၼ်ႇႁႃႇၶွင်ၵူၼ်း ၵူႈဝၢၼ်ႈၵူႈမိူင်းၵူႈၽႃႇသႃႇ တၢင်းလေႃးၽၼမ်ၼႃႇၼႆလႄႈ ယႃႇၸီႇဢုၸု မၼ်းၵေႃႈပိၼ်ႇလၢႆႈလႅၵ်ႈလၢႆႈၵႂႃႇ မွင်ဝၼ်း ဢလူဝ်း မီးပဵၼ်သၢမ်ၶၢဝ်းပုၼ်ႉ ၵမ်းၵေႃႈလႅတ်ႇမႆႈ ၵမ်းၵေႃႈၽူၼ်တူၵ်း ၵမ်းၵေႃႈၵတ်းဝႃႈၼႃႇ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆ ပေႃးၸိူင်ႉၼင်ႇၼၼ် လုၵ်ႈလၢၼ်ပီႈၼွင်ႉတႆးၵေႃႈ လူဝ်ႇမေႃယူႇၵႂႃႇၵိၼ်ၵႂႃႇ ၵတ်းၵေႃႈမေႃယူႇၸွမ်း လႆႈမႆႈၵေႃႈမေႃယူႇၸွမ်း ပဵၼ်ဢၼ်တရေႇၽေးၶဵၼ်လွင်ႈလႂ် ႁဝ်းဢမ်ႇတၢၼ်ႇလီၵႂႃႇၸမ် ၵေႃႈတၢၼ်ႇလီငိူင်ႉဝႄႈလႆႈၼေႃႈ ၼုမ်ႇႁၢႆးၸၢႆးယိင်းႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ တႆးႁဝ်းၶႃႈ တေပဵၼ်လိူၼ်ၵဝ်ႈလွင်ႈ 10 ၶမ်ႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ၵဝ်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်ႈ ၶွင်ၵူၼ်းၵျႃႇသပတေးလႄႈ ၸၼီႇ ၸၼီႇလႄႈ ၵျႃႇတေႇၽတ်းလႄႈ သဝ် သဝ်လႄႈ ၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႉၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ဝၼ်းၵျႃႇသပတေးလႄႈ ဝၼ်းၸၼီႇ ၽတ်းလႄႈ သဝ် သဝ်လႄႈ ၽတ်း ပေႃးပဵၼ်လိူၼ်ၵဝ်ႈ။ ၵူၺ်းၼႃႇဝႃႈ ပေႃးဝၼ်းပႅတ်ႈၵႂႃႇ သိုဝ်ႈတၢင်းလိူၼ်မူၼ်း ၼႃႇ လိူၼ်မူၼ်းတင်း 12 ႁူၺ်ႇ လိူၼ်ၸဵင်မူၼ်း လိူၼ်ၵမ်မူၼ်း သၢမ်မူၼ်း တေႃႇပေႃးထိုင်လိူၼ် 12 မူၼ်း ၼႃႇ လိူၼ်မူၼ်း ပေႉဝၼ်းပႅတ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင်ၼၼ်ႉ မိူဝ်ႈၼႆႉဢမ်ႇလီ တေၸႃႉဢွၵ်ႇတႃးပႆတၢင်းၵႆ ၵႂႃႇၵႃႉၵႂႃႇၵႆ တၢင်းၼမ်ႉတၢင်းႁိူဝ်း ငိူင်ႉဝႄႈၶႃႈလွင်ႈၼႆႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်းဢေႃႈ။ ဢမ်ႇလီတီႈၸႃႉ ၶုတ်းၶုမ်သဝ်း လုမ်သဝ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈၼမ်ႉၶႃႈ။ ဢမ်ႇလီတီႈၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းၼမ်ႉတၢင်းႁိူဝ်းထႅင်ႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်မႃပႃး။ ဢမ်ႇလီတီႈၸႃႉ သိုဝ်ႉမႃမႃးလဵင်ႉ။ ၽႂ်လႂ်လႃႈလီႁဵတ်းၵႂႃႇ ၸွင်ႇႁၼ်ၶႃၵမ်ႈမႃၵႂႃႇ ၶူပ်းၵႆႇပိူၼ်ႈဝႃႈ ၵႂႃႇႁဵတ်းႁင်းပိူၼ်ႈဝႃႈ လႆႈယေႃႇၶႃႈ လႆႈယၢပ်ႇၸႂ်ၶႃႈ။ ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၶိုၼ်ႈလုမ်းၵွပ်ႈပိူဝ်ႈသတ်းမႃၵေႃႈ မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈမႃႁႂ်ႈငိူင်ႉဝႄႈၼေႃႈ။ သိုဝ်ႉပိူၼ်ႈၽၢၵ်ႇပိူၼ်ႈမႃးလဵင်ႉၵေႃႈယဝ်ႉ သိုဝ်ႉၽၢၵ်ႇပိူၼ်ႈလဵင်ႉၵေႃႈယဝ်ႉ ဢမ်ႇလီႁဵတ်းၸႃႉၸိူဝ်းၼႆႉ ငိူင်ႉဝႄႈ။ တၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈမိူဝ်ႈၼႆႉ ၸိူဝ်းၸႃႉ လွင်ႈၽုၵ်ႇလွင်ႈသွမ်ႈမိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူး ၵေႃႈလႆႈယူႇၶႃႈ။ ယုၵ်ႉၶိတ်ႉ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ။ ယုၵ်ႉၶၢႆႉၶပ်ႉၶူဝ်းၵုၼ်ႇမႂ်ႇ လႆႈလီဢေႃႈ။ လွင်ႈၶၢႆႉၶပ်ႉၶူဝ်းၵုၼ်ႇၶႃႈ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသလေႃးၵ ႁႆႈၵွင်ႁႆႈမွင်ႈ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မႃးႁူဝ်ၶႅပ်းတိၼ် တေၸႃႉၼုင်ႈမႂ်ႇလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ် လွင်ႈၼႆႉလႆႈလီၶႃႈၼေႃႈ။ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႆႈပၢတ်ႇလႆႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ မိူၼ်ၼင်ႇဝၼ်းမိူဝ်ႈၼႆႉ လႆႈလိုဝ်ႈၵၢၼ်လိုဝ်ႈငၢၼ်း လႆႈပႃးၵၼ်ၵျိူဝ်းၸႃး ၵႂႃႇၽိတ်ႈပၢင်း ပူႇၸေႃႇၶွင်တႄႉတႄႉ မႃးဝႆႉၵူဝ်းၵႆႇတႆႈ ၼႂ်းၽွင်းယၢမ်းလိူၼ်ၵဝ်ႈလွင်ႈ တႃႇတီႈတေဢဝ်ၽႆးၸပ်းတဵၼ်းတႆႈလႆႈ ဢဝ်သုၼ်ႇဢဝ်လၢပ်ႇ ယွၼ်းၸူၵ်ႈယွၼ်းလၢပ်ႇ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ႁဵတ်းတၢင်းမၢၵ်ႈမီးၸီးပွႆးယေး လုၵ်ႈလၢင်းၼၢင်းမေး တေၵႂႃႇၶႄႉၵႂႃႇၶဵင်ႇ ဢွၵ်ႇတႃႈပႆတၢင်းၵႆဝႃႈ တေၸႃႉလူင်းၼႃႈၵၢၼ်မႂ်ႇဝႃႈ ၸႃႉၸိူဝ်းၼႆႉ ဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းလိူၼ်ၵဝ်ႈလွင်ႈ ၵိုတ်းဝၼ်းလဵဝ်ၵူၺ်းၶႃႈ ၵိုတ်းဝၼ်းဢၢင်းၵႃး ဝၼ်းၵၢၼ်းတီႈ 12 ဢဝ်ၽႆးၸပ်းတဵၼ်းတႆႈလႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶၢႆႉတီႈယူႇတီႈၵိၼ်လႄႈ လဵင်ႉၸဝ်ႈတီႈၵေႃႈလႆႈဝၼ်းၼၼ်ႉၶႃႈ။ ဢၢင်းၵႃးတီႈ 12 ၼၼ်ႉၼေႃႈ လူင်းၼႃႈၵၢၼ်မႂ်ႇၼႆႉ ၸႃႉၸိူဝ်းၼႆႉ ၶႅမ်ႉလီၼႃႇၶႃႈ။ ၵွပ်ႈပိူဝ်ႈဝႃႈ လိူၼ်ၵဝ်ႈ ပဵၼ်လိူၼ်ၵိၵ်ႈဢေႃႈ တေလႆႈလပ်းၵူမ်ႈ တေပဵၼ်လိူၼ်ၵဝ်ႈလွင်ႈ 14 ၶမ်ႈ ၼႂ်းဝၼ်းၵျႃႇသပတေး ဝၼ်းၽတ်းတီႈ 14 တေပဵၼ်လိူၼ်ၵဝ်ႈလပ်း တၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးဝၼ်းၼၼ်ႉ ပဵၼ်ဝၼ်းပႅတ်ႈပႃးထႅင်ႈၼၼ်ႉ ၸၢမ်ထုင်ႉၸိူဝ်ႉၶိူဝ်းတၢင်းႁၢင်ႈလီၶိူဝ်းတႆးႁဝ်း လိူၼ်လပ်းမင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈဢေႃႈ။ ဢမ်ႇဝႃႈပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၼႃႈႁိူၼ်းတႃယေး တေၸႃႉႁႅၵ်ႈႁဵတ်းတၢင်းမၢၵ်ႈမီးၸီးပွႆးယေး ၶႂၵ်ႈတၢင်းမၢၵ်ႈမီးၸီးပွႆးယေး တေၸႃႉဝၢၼ်ႇၵႃႈသွမ်ႈၼႃး ၵဵဝ်ႇၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆးဝႃႈ ၸႃႉၸိူဝ်းၼႆႉ တေၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉတႃႇတီႈတေၵႂႃႇႁဵၼ်းႁူႉ လွင်ႈႁေႃလေႃႉႁေႃၵႃးၵေႃႈယဝ်ႉ ၸႃႉၸိူဝ်းၼႆႉ လိူၼ်လပ်းပိူၼ်ႈလႄႇၵၼ်ၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈလပ်း ပေႃးၸိူင်ႉၼင်ႇၼၼ် တီႈပိူၼ်ႈလႄႇၵၼ် ၸၢမ်ထုင်ႉတၢင်းၵျၢင်ႉၵမ် ၼပ်ႉယမ်ၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီလၢႆပၢၵ်ႇလၢႆႁဵင်ပီမိူင်းၵူၼ်းယဝ်ႉ ပိူၼ်ႈလႄႇၵၼ်သၢႆၶူၼ်ႁူဝ်ပႅတ်ႈ သုၵ်ႈၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၽိတ်ႈပၢင်းပုၵ်ႉၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်း ၼင်ႇႁိုဝ်တၢင်းတီႈဢမ်ႇလီ ၼႂ်းၽွင်းယၢမ်း တီႈႁဝ်းလႆႈၵႂႃႇမႃးမႃး ႁဵတ်းႁႃလဵင်ႉတွင်ႉ ၵူႈမိူဝ်ႈၵူႈဝၼ်း ၵႂႃႇၸွမ်းသဵၼ်ႈတႃႈသၢႆတၢင်းဝႃႈ ၵႂႃႇၼႂ်းၼႃႈၵၢၼ်ဝႃႈ ၵႂႃႇႁူပ်ႉထူပ်းၺႃးၵူၼ်းဢမျႃးတင်းၼမ်ဝႃႈ ၵႂႃႇၼႂ်းပၢင်ပွႆးၼၼ်ႉပၢင်ပွႆးၼႆႉ ၵႂႃႇၼႂ်းမႃႇသႃႇပၢင်သွမ်းဝႃႈ ၵႂႃႇတီႈၼၼ်ႈတီႈၼႆႈ မွင်းပွၵ်ႈၽီလူးလိူင်ႇၵျၢမ်းဝႃႈ ၽီၸဝ်ႈဝၢၼ်ႈၸဝ်ႈမိူင်းဝႃႈ ဢမ်ႇဝႃႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵျိူၵ်ႈႁဝ်း ႁဝ်းဢမ်ႇၵျိူၵ်ႈပိူၼ်ႈ ပိူၼ်ႈဢဵၼ်းဢၢၼ်းတီႈတေဢဝ်တူဝ်ႁဝ်း ဢဝ်ဢသၢၵ်ႈသၢႆၸႂ်ႁဝ်း ၸႃႉၸိူဝ်းၼႆႉ မၼ်းတၵ်းတေလႆႈမီးၶႃႈ ၼႂ်းၵမ်ႇၽႃႇလေႃးၵ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးၵၢမ်ႇႁၢႆႉသေၼၼ်ႉၵေႃႈ မွင်ၵေႃႉပဵၼ်ၵူၼ်းႁၢင်ႈလီ မွင်ၵေႃႉပဵၼ်ၵူၼ်းလဝ်း ပိူၼ်ႈၶႂ်ႈၵဝ်းပႅတ်ႈႁဝ်းပႅတ်ႈလၢႆၵေႃႈမီး ပိူၼ်ႈႁဵတ်းဢၸုၼ်းသႂ်ႇႁဝ်းၵေႃႈမီး ပိူၼ်ႈႁဵတ်းဢတၢတ်ႈသႂ်ႇႁဝ်းၵေႃႈမီး ၼႂ်းမိူင်းၶူင်းၵၢင်။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈၼပ်ႉယမ်လိူၼ်မူၼ်း ထိုင်လႆႈၼပ်ႉယမ်လိူၼ်လွင်ႈ ထိုင်လႆႈၼပ်ႉယမ်လိူၼ်လပ်း။ ပေႃးၸိူင်ႉၼင်ႇၼၼ် လိူၼ်လပ်းမႃး ဢီႈသင်တီႈမၼ်းဢဵၼ်းဢၢၼ်းတီႈတေမႃးၸပ်း ၵႃႇယတူဝ်ၶိင်း တင်းယိင်းလႄႈၸၢႆးႁဝ်းလႄႈ တီႈမၼ်းဢဵၼ်းဢၢၼ်းတီႈတေၶဝ်ႈမႃးၼႂ်းဝဵင်းႁိူၼ်းႁဝ်း ၼႂ်းႁိူၼ်းတီႈယူႇတီႈၵိၼ်ႁဝ်း ၸႃႉၸိူဝ်းၼႆႉ ပိူၼ်ႈထိုင်ႁႂ်ႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈသေလႄႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပႅတ်ႈ ၸိူဝ်းၸႃႉတၢၼ်ႇတီႈလႆႈတၢႆသဵင်ႈၵၢမ်ႇသုတ်းမုၼ် လူႉႁၢႆတၢႆပႅတ်ႈ လုၵ်ႈလၢင်းၼၢင်းမေး လူႉႁၢႆတၢႆပႅတ်ႈ ၽူဝ်ပႅတ်ႈမေး လူႉႁၢႆတၢႆပႅတ်ႈ ပီႈၸေးၼႃးၵၢၼ်ဝႃႈ လူႉႁၢႆတၢႆပႅတ်ႈ မေးလဝ်းၽူဝ်ႁၢင်ႈလီဝႃႈ ၸႃႉၸိူဝ်းၼႆႉ မၼ်းၵေႃႈမွၵ်ႇလႆႈၸဵပ်းဢႃႈ။ တၢၼ်ႇၸဵပ်းၼမ်ၵေႃႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈဢမ်ႇလႆႈၸဵပ်း ပေႃးဢမ်ႇၸဵပ်းၵေႃႈ တေလႆႈယူႇလီမၢၵ်ႈမီးၵႂႃႇၼႃႈ။ ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီ တေႃႇၵေႃႉမီးတၢင်းသတ်ႉထႃး ၸေႇတၼႃႇၸိူမ်ႈသေလႄႈ လႆႈၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ။ ဢႃႇယုဢသၢၵ်ႈႁဝ်း တၢၼ်ႇလီလႆႈယူႇပဵၼ် 5 ပီ မၼ်းၵေႃႈယူႇပဵၼ် 10 ပီ 20 ပီၵႂႃႇၼႃႈ။ တၼ်းလႆႈႁၼ်ၼႃႈလုၵ်ႈ တၼ်းလႆႈႁၼ်ၼႃႈလုၵ်ႈၶူၺ်လုၵ်ႈပႂ်ႉ တၼ်းလႆႈႁၼ်ၼႃႈလၢၼ် တၼ်းလႆႈသိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ တၼ်းလႆႈသၢင်ႈပႃႇရမီႇၼႂ်းပၢၼ်ၵူၼ်း လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်မူးၵုသူဝ်ႇ ၼၼ်ႉၵွပ်ႈပိူဝ်ႈဝႃႈ ၼၢမ်ႇၵၢမ်ႇၵျူဝ်းၸတႃႇဝႃႇသၼႃႇ ပိုတ်ႇၽုၺ်ႇပၼ်သေလႄႈ လႆႈႁူပ်ႉထူပ်းထိုၵ်ႇၺႃး လႆႈပုၵ်ႉၸေႃႇပူႇၸႃႇမႃးတႃႇသေႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ ယႃႇပေလိုမ်းၼေႃႈ။ လိူၼ် 9 တေၵႂႃႇလပ်း ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 14 ပၢႆပေႃးၺႃးဝၼ်းပႅတ်ႈထႅင်ႈ ဢၵျၢင်ႉယွၵ်ႇဝႃႈ ၸႃႉၸိူဝ်းၼႆႉ ဢဝ်ပႅတ်ႈသဵင်ႈသဵင်ႈၶႃႈ ဝၼ်းၼၼ်ႉၼေႃႈ။ သူးတွင်းထိုင် ႁႂ်ႈမၼ်းႁူင်ႈမၼ်းႁၢႆ ႁႂ်ႈမၼ်းၽၢတ်ႇ ႁႂ်ႈမၼ်းယၢၼ် တႃႇတီႈတေႁဝ်းယူႇၵႂႃႇၵိၼ်ၵႂႃႇၼၼ်ႉ ယႃႇပေလႆႈမီးၽေးၶဵၼ်ဢၼ်ႇတရႄႇယေႃးၵႃႇ မႃးၸပ်းၼိူဝ်ႉတူဝ် တႃႇၵႃႇယတူဝ် ၶိင်းတၢင်ႇယိင်းလႄႈၸၢႆး ၽူႈလႂ်ၼပ်ႉယမ်ပုၵ်ႉၸေႃႇ ၵူႈၵၢႆႇတႆႈပႅတ်ႈၵၼ်ၼေႃႈ။ လုၵ်ႈဢွၼ်ႇလုၵ်ႈလဵၵ်ႉလုၵ်ႈလႅင်ၵေႃႈ တႆႈပႅတ်ႈပၼ်ပႃးလီၼႃႇၶႃႈ မႄႈမၢၼ်ႈၼႆႉ ၸႃႉၸိူဝ်းၼႆႉ ႁဝ်းပဵၼ်ၽူႈဢွၼ်ႁူဝ်ထူဝ်းတၢင်းၼႃႈႁိူၼ်းၼႆႉ ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႉ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 14 ဝၼ်းၼၼ်ႉ တႆႈပႅတ်ႈ ၸုမ်းၽႂ်ၸုမ်းမၼ်း ၵေႃႉၸုမ်းၸုမ်းၶႃႈ။ ယဝ်ႉၵေႃႈ ၵႂႃႇၶိုၼ်းတႆႈဢဝ်ၶိုၼ်းၵေႃႈ ၼႂ်းဝၼ်းၸၼီႇ ဝၼ်းသဝ် တီႈ 16 ၼၼ်ႉၶႃႈ။ ၵၢင်ၼႂ်တဵမ်ၸဝ်ႉ လႆႈၵၢင်ၶမ်ႈလီၶႃႈ။ ဝၼ်းၼၼ်ႉ တႅမ်ႈၸိုဝ်ႈ ၼႃႇမၸိုဝ်ႈသဵင် လုၵ်ႈဝၼ်းႁဝ်း ၶိူဝ်းႁိူၼ်းႁဝ်း ဢႃႇယုဢသၢၵ်ႈႁဝ်း ဝၼ်းလိူၼ်ပီၵိူတ်ႇႁဝ်း ၵူႈၵေႃႉၵေႃႉ တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းၵၼ် ႁိူၼ်းယေးၼႆႉ ဢဝ်တင်းမဵတ်ႉတႃႇတြႃး ယူႇလူၺ်ႈၵၼ် ၼႃႈႁိူၼ်းၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ မဵတ်ႉတႃႇမၼ်းယူႇၼႂ်းၵႄႈၵၢင်ၼႂ်းႁိူၼ်းႁဝ်း။ ဢလူဝ်းလူဝ်းလူဝ်း တႃႇၽူဝ်တေပေႉၵိၼ်မေး မေးတေမၢပ်ႇမႂ်တေႃႇၽူဝ် လွင်ႈလီၵူဝ်မၼ်းမီးၶႃႈ ၼႂ်းႁိူၼ်းၼႂ်းယေး။ ၵွပ်ႈသင်လႃႇ သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ်ၶွင်ၵေႃႉတီႈပဵၼ်ၽူႈယႂ်ႇၵူၼ်းလူင်လူး။ ၵူၺ်းၼႃႇ ႁိူၼ်းလႂ်ဝၢၼ်ႈလႂ် ဢမ်ႇလႆႈႁူပ်ႉထူပ်းထိုၵ်ႇ ၸွင်ႇႁၼ်ၶႃႈ။ ယူႇၵိၼ်ၵၼ်မႃး တမ်းပႆႇလႆႈၵႃႈႁိုဝ် ထၢမ်ပႅတ်ႈၵၼ်ယဝ်ႉ ထၢမ်ၽေပီႈၸေးၵၼ်ယဝ်ႉ ထၢမ်ၽေမေႃႈၶဝ်ႈမေႃႈၽၵ်းၵၼ်ယဝ်ႉ ထၢမ်ႁႅမ်ထၢမ်ငႅၼ်း ထၢမ်မၢပ်ႇထၢမ်မႂ် ထၢင်ႇလဵၵ်ႉထိူမ်လူင်တေႃႇၵၼ်ယဝ်ႉ ၼၼ်ႉလူး ၵွပ်ႈပိူဝ်ႈဢမ်ႇပွင်ႇၸႂ်ပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢမ်ႇၶႂ်ႈပီႈၼွင်ႉတႆး တႅၵ်ႇယၢႆႈယုင်ႈယၢႆႈ ပေႉၵိၼ်ၵၼ်သေလႄႈ ၶၢမ်ႇဝူတ်ႈၶၢမ်ႇၵၢမ်ႇ ႁဵတ်းဝူတ်ႈၵၢမ်ႇတၢင်းတီႈဢမ်ႇလီတေႃႇၵၼ် ထိုင်လႆႈသေႃႇသူၼ်းပိုၼ်ၽႄႈ ဢဝ်သဵတ်ႈၸႃႇတြႃး ပုတ်ႉထၵေႃးတမၽြႃး တီႈပဵၼ်ၶေႃႈဢေႃးဝႃႇတလီၵျႃႉ မႃးပိုၼ်ၽႄႈပျႃးၼႄပၼ် ပီႈၼွင်ႉတႆးႁဝ်းဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၵႂႃႇပုၵ်ႉၸေႃႇမႃးမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈ ဢၢင်ႇၵႃႇတီႈ 12 တႆႈပႅတ်ႈ ၵျႃႇသပတေး ဝၼ်းၽတ်းတီႈ 14 တႆႈဢဝ်ၶိုၼ်းၵေႃႈ ဝၼ်းၸၼီႇ ဝၼ်းသဝ်တီႈ 16 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ၵႃႇထႃႇတူဝ်တႅမ်ႈတႄႉတႄႉ လူင်းဢၢင်း တူဝ်တႅမ်ႈတႄႉတႄႉ ၵျုၵ်ႉမုၼ်း ၵႃႇထႃႇၵျုၵ်ႉမုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇသၢင်ႇၸႂ် ၸွမ်းဝၼ်းလီဝၼ်းမျၢတ်ႈဝၼ်းထူၼ်ႈ ၼပ်ႉတွၵ်ႇၸွမ်းလိူၼ်လၢဝ် လိူၼ်မႂ်ႇလိူၼ်လွင်ႈသေလႄႈ တဵမ်ထူၼ်ႈယဝ်ႉ သေၶျွင်ႈသေၶျႃႇ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ်တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင်ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈဢေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႇလႂ်ၵေႃႈ ၵႂႃႇၽိတ်ႈပၢင်းပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၼႂ်းႁႆႈၼႂ်းသူၼ် တီႈႁဝ်းလႆႈႁပ်ႉၵိၼ်ၸၢင်ႈပႂ်ႉသူၼ်ပိူၼ်ႈၼႄႇ သူၼ်တီႈႁဝ်းၶၢတ်ႈယူႇပိူၼ်ႈၼႄႇ ယႃႇပေလိုမ်းၶႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ တၢင်းႁိူင်းပိူင်းသႂ်ၼၼ်ႉ တေလႆႈထွင်ႇပိူင်းပၼ် မၼေႃးၵၢမ်ႇႁဝ်းၼႄႇ ၵႃႇယၵၢမ်ႇႁဝ်းၼႄႇ ဝၸီႇၵၢမ်ႇႁဝ်းၼႄႇ မၼ်းတေႁိူင်းပိူင်းသႂ် တေမူတ်းတေသႂ်ၵႂႃႇ ဝၼ်းတႃႇမိူဝ်းၼႃႈ ပၢႆဢမ်ႇပေႃး တႃႇတီႈတေႁပ်ႉဢဝ်ၶေႃႈသူးတွင်းတိူင်ႇၶွင်ႁဝ်း တီႈႁဝ်းလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် တၢင်းႁိူင်းပိူင်းသႂ်ၼၼ်ႉၵေႃႈ မိူဝ်ႈႁဝ်းၶႃႈလႆႈတႆႈတဵၼ်းႁွမ်ၸဝ်ႈၶုၼ်သိၵျႃးပႃး ၼႃးၽြႃးဝႆႈၵၢင်ၶမ်ႈၵၢင်ၼႂ် ဝႆႈၽြႃးၵၢင်ၶမ်ႈၵၢင်ၼႂ် တႆႈသၢမ်လႅမ်ႈ။ ႁဝ်းတၢင်ႇသွမ်းတေႃႇၸဝ်ႈတီႈ ၸဝ်ႈတီႈသဝ်လဵဝ် တႆႈၵဝ်ႈလႅမ်ႈ၊ ၸဝ်ႈတီႈသီႇသဝ် တႆႈႁႃႈလႅမ်ႈၶႃႈၼေႃႈ။ ၼမ်ႉၵႂၢမ်းႁဝ်းၼႆႉၵေႃႈ တေၵႂႃႇၸွမ်းၵႂၼ်းၶွင်တဵၼ်းႁွမ်ၸဝ်ႈၶုၼ်သိၵျႃး ၵေႃႈတေၵႂႃႇပွင်လႅင်းထိုင် ၽီႁေႃၽီႁိူၼ်း ၽီၸဝ်ႈဝၢၼ်ႈၸဝ်ႈမိူင်း ၵုင်းၽြႃးတြႃးသင်ႇၶႃႇ တီႈႁဝ်းလႆႈယွၼ်းသူးတွင်းတိူင်ႇၵၢဝ်ႇထိုင် ဢမ်ႇႁိုင်ဢမ်ႇၼၢၼ်း ႁဝ်းၵေႃႈတၵ်းတေလႆႈၼင်ႈဝႃႇၸႃႇ တီႈႁဝ်းလႆႈယွၼ်းသူးတွင်းတိူင်ႇၼေႃႈ။ ပေႃးၸိူင်ႉၼင်ႇၼၼ် ၶွင်တႄႉတႄႉၶႃႈ တၢင်းလမ်းပုၼ်း မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈဝဵင်း ၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းလွႆဢိၼ်းထၼူၼ်း ၵၼ်ႇတေႃႇတေႃႇၶႃႈ မႄႈဝၢင်း ၸွမ်တွင်ႉ သၼ်ပႃႇတွင်ႇ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းၵႂႃႇဝႆႈပၼ်ယဝ်ႉ တီႈၵျွင်းဝတ်ႉၽြႃးသီႇၸွမ်တွင်ႉ ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႈ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသီႇယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင် မႄႈတမၢၼ်းဢေႃႈ ၵႂႃႇတီႈႁိူၼ်းပေႃႈလဵင်ႉတွင် တီႈဝၢၼ်ႈၵျေႃႇလႄး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ၸႆးပရႃႇၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ ၶွင်တႄႉတႄႉ ၵွပ်ႈပိူဝ်ႈဝႃႈ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈၶွင်ၵႃႉၶၢႆ မိူၼ်ၼင်ႇၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်း ဝိုတ်ႉဝိုဝ်ႈ ပိုဝ်ႉလဵၼ်ႈ သဵတ်ႈၸိူဝ်းၼင်ႇႁိုဝ်ၵေႃႈလႆႈ ဢမ်ႇၸႂ်ႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၶွင်မီးၵႃႇထႃႇ ၶွင်မီးဢၸရိယႃႇ လႆလူင်းၵႃႇထႃႇဢၢင်ႈတႄႉတႄႉ ၵျုၵ်ႉမုၼ်း မီးၵႃႇထႃႇတူဝ်ၵျုၵ်ႉတူဝ်မုၼ်းထႅင်ႈ သြႃႇသမႃးတႄႉတႄႉ သုၵ်ႉၵႃႇယ တင်းၵႃႇယတူဝ်ၸႂ် ႁႂ်ႈမူတ်းႁႂ်ႈသႂ်သေလႄႈ ၸွင်ႇၵွႆႈၵျုၵ်ႉမုၼ်းလႆႈၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇၸႂ်ႈလႆႈဝႃႈ ပဵၼ်ၵူၼ်းမိူၵ်ႈၵူၼ်းလိူင်ႇ ၵိၼ်လဝ်ႈသူႇရႃႇ ၵူႈၶမ်ႈၵူႈၼႂ်သေလႄႈ တေဢဝ်ၵႃႇထႃႇမႃးၵျုၵ်ႉမႃးမုၼ်း ၵေႃႉတီႈၵူဝ်းၵွႆႇၵေႃႈ ဢမ်ႇမီးၽွၼ်းလီလႆႈသေပွၵ်ႈ။ ပေႃးၸိူင်ႉၼင်ႇၼၼ် ၶႂ်ႈပူႇၸေႃႇၶွင်တႄႉတႄႉ ၶႂ်ႈၶိုၼ်ႈယႂ်ႇမၢၵ်ႈမီး ၶႂ်ႈလီသေဢွၼ်တွၼ်းသေၵဝ်ႇ ၶႂ်ႈလႆႈၵီႈလိတ်ႈၵႄႈၶႆ မူၼ်ႉမႄးပၢၼ်ၵူၼ်းၵေႃႈ ယိင်းလႄႈၸၢႆး ၸၢႆးလႄႈယိင်း ယုၵ်ႉတူဝ်ယေႃးၶိင်း ပႃးၵၼ်ၵႂႃႇပူႇၸေႃႇတီႈ ၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီႇၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇတီႈၼွင်တႃႉမႆႈၸႂ်ၸွမ်းၼႃႈ ၼႂ်းပီသႃႇသၼႃႇ 2566 ဝႃႈ ပီၵေႃးၸႃႇ 1385 ၶု ပီပၢင်တၢႆး ၵေႃႉၵိူတ်ႇပီမႃႉၶၢမ်ႇဢေႃႈ။ ၵေႃႉၵိူတ်ႇပီမႃႉၶၢမ်ႇ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁႆႈၸၢႆးယိင်းဢေႃႈ။ ၼင်ႈပတ်ႉ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ယႃႇပေလႄႇထၢင်ႇလဵၵ်ႉထိမ်လူင် ပီႈၼွင်ႉႁဝ်းၶႃႈ။ ႁၵ်ႉၵၼ်မႃးၸဵမ်မိူဝ်ႈၵေႃႉလဵၵ်ႉ ႁဵတ်းၵႂႃႇႁဵတ်းမႃး ထိုင်ၽွင်းယၢမ်းၼၢမ်ႇၵၢမ်ႇဢူၼ်ပိူဝ်ႉ ၵဵဝ်ႇဢူၼ်ၵဵဝ်ႇပိူဝ်ႉမႃး ၵမ်းၵေႃႈထၢမ်ပႅတ်ႈႁဝ်းဝႃႈ ၵမ်းၵေႃႈလိုပ်ႈႁဝ်းဢွၵ်ႇႁိူၼ်းဝႃႈ ၵမ်းၵေႃႈၵႂႃႇလၵ်ႉမီးၸူႉထႅင်ႈဝႃႈ ၵမ်းၵေႃႈဢမ်ႇသိုဝ်ႈယူဝ်းတေႃႇႁဝ်းဝႃႈ သိူင်ႇၵိၼ်သိမ်းၵိၼ်တေႃႇႁဝ်းဝႃႈ ၸႃႉၸိူဝ်းၼႆႉမႃး ၼႂ်းၽွင်းယၢမ်းၼၢမ်ႇၵၢမ်ႇႁဝ်းဢူၼ်ပိူဝ်ႉတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၽူႈလႂ်လႆႈၵူဝ်းၵွႆႇတႆႈယဝ်ႉ မၼ်းတၢၼ်ႇလီႁဵတ်း မၼ်းတၢၼ်ႇလီဝူၼ်ႉ ႁဵတ်းႁႂ်ႈၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်းသွင်ၵေႃႉ လႆႈဢဝ်ၵၼ်ပဵၼ်ၽူဝ်ပဵၼ်မေး ပဵၼ်ၼႃႈႁိူၼ်းတႃယေးၵႂႃႇ ပိတ်ႉၸေးတေၼမ်လိူင်ႇသေလႄႈ မီးလုၵ်ႈလၢင်းၵေႃႈၸွႆႈၵၼ်လဵင်ႉလုၵ်ႈလၢင်း ၸွႆႈၵၼ်လုမ်းလေႃးလုမ်းလႃး ႁႂ်ႈလုၵ်ႈလၢင်းလႆႈႁဵၼ်းလိၵ်ႈႁဵၼ်းလၢႆးၵၼ် ၼၼ်ႉယဝ်ႉ။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ ပူႇၸေႃႇၵူဝ်းၵွႆႇတႆႈ ၽူဝ်လႄႈမေး မေးလႄႈၽူဝ် ၼႂ်းဝၼ်းလိူၼ်လပ်းၶႃႈ ၵျႃႇသပတေး ဝၼ်းၽတ်းတီႈ 14 ၼေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ တင်းၽူဝ်လႄႈမေး မေးလႄႈၽူဝ် မီးလုၵ်ႈမီးလၢင်းၵေႃႈ ႁႂ်ႈလုၵ်ႈလၢင်းလႆႈဢၢပ်ႇပႃး ပဵၼ်ပုၼ်ႈၽွၼ်းလီၶႃႈ။ ပေႃးထိုင်ၽွင်းယၢမ်းဝၼ်းၸၼေႇမႃး ဝၼ်းသဝ်တီႈ 16 ၼၼ်ႉ ဢလူဝ်းလူဝ်း ၽူဝ်လႄႈမေး မေးလႄႈၽူဝ် တႆႈပွင်လေႃးၵၼ်ၶႃႈ တဵၼ်းၸုမ်ႇလဵဝ်ၼႆႉ တႅမ်ႈၼႃႇမၸိုဝ်ႈသဵင် တင်းၽူဝ်လႄႈမေး မေးလႄႈၽူဝ် လုၵ်ႈလၢင်းသေလႄႈ ၵူဝ်းၵွႆႇတႆႈၽွမ်ႉၽဵင်ႇၵၼ် ၼင်ႇႁိုဝ်ၼႃႈႁိူၼ်းတႃယေး တေလႆႈၽွမ်ႉၽဵင်ႇၽွမ်ႉႁူမ်ႈၵၼ်ၵႂႃႇ ဢမ်ႇလႆႈပေႉၵိၼ်တေႃႇၵၼ် သိူင်ႇၵိၼ်သိမ်းၵိၼ်တေႃႇၵၼ် ဢမ်ႇလႆႈမၢပ်ႇမႂ်တေႃႇၵၼ် ဢမ်ႇလႆႈဝူၼ်ႉတၢင်းတီႈဢမ်ႇလီတေႃႇၵၼ် ဢမ်ႇလႆႈႁဵတ်းတၢင်းတီႈဢမ်ႇလီတေႃႇၵၼ် ဢမ်ႇလႆႈႁဵတ်းၶီႈတွၵ်ႇၶီႈတမ်ၶီႈတႃႉတေႃႇၵၼ် မၼ်းပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶိူဝ်းတႆးႁဝ်းၵေႃႈ တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၸိူဝ်ႉၶိူဝ်းတႆး ၽႃႇသႃႇၽိင်ႈထုင်းၶိူဝ်းတႆးၵေႃႈ တေၽႄႈၵႂႃႇဝၼ်းတၢင်းမိူဝ်းၼႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းဢမ်ႇလႆႈဢဝ်လေႃးၽ ဢမ်ႇလႆႈဢဝ်တေႃးသ ဢမ်ႇလႆႈဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်တူဝ်ႈတၢင်း ႁဝ်းၶႃႈဢဝ်တၢင်းသဵတ်ႈၸႃႇတြႃး ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး သြႃႇသမႃး တေႇဝတႃႇ ၵုင်ႇပေႃႈၵုင်ႇမႄႈ ပဵၼ်တီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆး ဝၢႆႇၼႃႈၵူဝ်းၵႂၢႆးယဝ်ႉ ၸိူဝ်းၸႃႉလႆႈၵူဝ်းၵႂၢႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပွင်ႇၸႂ်လီၶႃႈ။ မိူၼ်ၼင်ႇပီႈၼွင်ႉတၢင်း မိူင်းငၢႆးၼႃးဝၢႆး ပိူၼ်ႈၵႂႃႇပုၵ်ႉၸေႃႇၵၼ် ၶွင်တႄႉတႄႉ လႆႈတီႈလဵဝ်ၵူၺ်းၶႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ ပီႈၼွင်ႉႁဝ်းၶႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႉၸေႃႇၵူဝ်းၵႂၢႆးတီႈလဵဝ် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈဢေႃႈ။ ပဵင်းလူင်လၵ်းတႅင်ႇၶႃႈ ၵႂႃႇတီႈဝၢၼ်ႈပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ မုင်ႈပွၵ်ႉသၼ်ယွမ်ႇသၢမ်ပူႇ ၵႂႃႇတီႈသၼ်ယွမ်ႇ တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈဢေႃႈ ၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇတီႈဝၢၼ်ႈပႃႇၽႆႇ တီႈႁိူၼ်းသႅင်ႇၶွင်ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ယူႇၽၢႆႇလဵဝ်ၵၼ်ၼၼ်ႉၼႃႇ ၸပ်းတၢင်းလူင်ၼႆႉၵမ်းလဵဝ်ၼေႃႈ။ တွင်ႈထၢမ်ႁႃသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ တီႈဝဵင်းႁႅင်ပႃႇၽႆႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵွပ်ႈပိူဝ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈၼေႃႈ တေယွၼ်းၽုၺ်ႇပၼ် ၸၢတ်ႈသႅင်းတႆးထႅင်ႈပုၵ်ႈၼိုင်ႈၶႃႈ။ ၼင်ႇႁိုဝ် မၢင်းသႃးလႄႈ ၼၢင်းသမီးၶႃႈ ၸိူဝ်းၸႃႉမၢၵ်ႇႁူဝ်ၸႂ် ႁၵ်ႉလွင်ႈၽိင်ႈထုင်းတၢင်းႁၢင်ႈလီ ၸၢတ်ႈသႅင်းတႆးႁဝ်း တေလႆႈၽိုၵ်း တေလႆႈၵျၢင်ႉၸွမ်းၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တင်းမဵတ်ႉတႃႇတြႃး ပီႈၼွင်ႉဢမျႃးႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ဝၼ်းတၼင်းၼူၺ်ႇ ၼႂ်းတိတ်ႉၼင်ႇၼႆၵေႃႈ ထွမ်ႇယိၼ်းၸၢတ်ႈသႅင်တႆးၸွမ်းၵၼ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်းၵႂၢင်ႈ ယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တီႈၼင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈၼေႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇပူႇၸေႃႇၵၼ်တီႈ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပေႇၼၼ်ႉၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈဢေႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပူႇၸေႃႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃၶႃႈ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၶႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႉ လွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းၼၼ်ႉဢေႃႈ။ ၼႂ်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈလဵဝ်ၼေႃႈ။ တႃႇတီႈတေတႆႈပႅတ်ႈ တႃႇတီႈတေတႆႈဢဝ်ၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ၶႂ်ႈၼပ်ႉယမ်ပူႇၸေႃႇၵူဝ်းၵွႆႇ ၶႂ်ႈဝၢႆႇၼႃႈ ဝူၼ်ႉလီ ႁဵတ်းလီ လၢတ်ႈလီ ပႃႇရမီႇၶႂ်ႈသၢင်ႈဝႆႉၼႂ်းပၢၼ်ၵူၼ်း သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ပဵၼ်သဵၼ်ႈတၢင်း တႃႇတီႈႁဝ်းတေသိုပ်ႇၵႂႃႇ ပႆၵႂႃႇ ႁဵတ်းၵႂႃႇ သၢင်ႈၵႂႃႇ ပွင်ၵႂႃႇ ပၢၼ်ႁဝ်းၶိုၼ်ႈယႂ်ႇၵတ်းယဵၼ် မၢၵ်ႈမီးမဝ်ႇၵႃႈ တႃႇလုၵ်ႈလၢင်းလုၵ်ႈလၢၼ် တေမႃးသိုပ်ႇသၢၼ်တိုဝ်းၵမ်ဢဝ် မၼ်းတေလႆႈၵိုၵ်းယူႇၼႂ်းၵမ်ႇၽႃႇလေႃးၵ ဢမ်ႇလႆႈသႄႉၼႄးတေႃႇသၢႆလႂ် ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် မွင်ၵေႃႈလႆႈၵႂၢင်မဝ်းၽိတ်းပိူင်ႈၵႂႃႇ ၼပ်ႉယမ်ၽိတ်းပိူင်ႈၵႂႃႇ ၸွင်ႇႁၼ်ၶႃႈ ၽူဝ်မေးၵေႃႈလႆႈပႅတ်ႈၵၼ် လႆႈႁႅမ်ငႅၼ်းတေႃႇၵၼ် မၢပ်ႇမႂ်တေႃႇၵၼ် လႆႈၸီႉၵိၼ်ၸူၼ်ၵိၼ် ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈၺႃးသၢႆပိၵ်ႉလူး ပိၵ်ႉတၢင်းယူႇလီ ပိၵ်ႉတၢင်းမၢၵ်ႈမီး ပိၵ်ႉတၢင်းသႃႇယႃႇသိူဝ်းၸႂ် ယူႇတီႈလႂ်ၵေႃႈ သိူင်ႇသိူင်ႇမႅပ်ႉမႅပ်ႉ တေမႃးယူႇၼႂ်းဝၢၼ်ႈၼႂ်းၼႃး တေမႃးယူႇၸွမ်း တႃႇတီႈတေၵႂႃႇမႃးႁႃၵၼ် ပီႈပီႈၼွင်ႉၼွင်ႉ တႃႇတေဢဝ် ႁဵတ်းၽိုၼ်ပၢင်ၵၢၼ်ၵႃႉတေႃႇၵၼ် ဢမ်ႇလႆႈၶႃႈ။ ပေႃးႁဝ်းယုမ်ႇယမ်ၼပ်ႉယမ်သၢႆၽိတ်းၵႂႃႇ ယူႇသိူင်ႇသိူင်ႇမႅပ်ႉမႅပ်ႉ ပေႃးဢမ်ႇမီးမႃး တႃႇတီႈတေၵႂႃႇၵႃႉၵႂႃႇၶၢႆမၢၵ်ႈမီး ႁဵတ်းဢမ်ႇလႆႈမိူၼ်ၼင်ႇပိူၼ်ႈ ၵွပ်ႈပိူဝ်ႈၵႂႃႇတၢင်းလႂ် မီးယၢၼ်ႇသူႇတဵမ်ဝၢၼ်ႈတဵမ်မိူင်းဢႃႈ ပီႈၼွင်ႉႁဝ်းၶႃႈ ၼၼ်ႉဢေႃႈၼေႃႈ။ တၢင်းၼပ်ႉယမ်ၵူဝ်းၵွႆႇႁဝ်း ဝၢႆႇၼႃႈၵူမ်ႈၵွမ်ႈၼွမ်းဝႆႈ ၼပ်ႉယမ်ၺႃးသၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယဝ်ႉ။ ဢူဝ်း ၶႂ်ႈၵႂႃႇလႄႇဝၢၼ်ႈတႂ်ႈ ၶႂ်ႈၵႂႃႇလႄႇဝၢၼ်ႈၼိူဝ် ၶႂ်ႈၵႂႃႇလႄႇမိူင်းတႂ်ႈ ၶႂ်ႈၵႂႃႇလႄႇမိူင်းၼိူဝ် ၵႂႃႇလႆႈသဵင်ႈၵူႈတီႈ ပီႈၼွင်ႉႁဝ်းၶႃႈ တေၶဝ်ႈႁိူၼ်းလၢႆမွင်း တေဢွၵ်ႇႁိူၼ်းလၢႆမွင်း လႆႈတင်းသဵင်ႈၼၼ်ႉ ၵွပ်ႈပိူဝ်ႈဝႃႈ သၢႆမႁႃႇမဵတ်ႉတႃႇယႂ်ႇလူင်ၼေႃႈ။ ဝဵင်းၶုၼ်ယူမ်း တၢင်းၶုၼ်ယူမ်း ပူႇၸေႃႇၵူဝ်းၵွႆႇလႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၸူမ်းၸွမ်းပီႈၼွင်ႉတၢင်းဝဵင်းလမ်းပၢင်းၼေႃႈ တီႈလႆႈပူႇၸေႃႇၵူဝ်းၵွႆႇၵၼ်ၵူႈပၢတ်ႈပၢတ်ႈ လႆႈၵႂႃႇၽိတ်ႈပၢင်းပူႇၸေႃႇၶွင်တႄႉတႄႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၶႃႈ ယူႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ ၽိတ်ႈပၢင်းၵႂႃႇဝႆႉပၼ်ၸေႉၸုင်ႇယဝ်ႉၶႃႈၼေႃႈ။ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉတၢင်းမိူင်းထႆးပွတ်းၵၢင်ၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵမ်ႇၵဵဝ်ႇၸတႃႇၵူၼ်း ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃးဝၼ်းဢၢင်ႇၵႃႇ ပေႃးပဵၼ်ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ သီၶူဝ်းၼုင်ႈၶူဝ်းဝႆ လူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇ သီထူင်ပႅၵ်ႉတိုၵ်းပႅၵ်ႉ လႄႇၵၼ်ငိူင်ႉဝႄႈ သီသွမ်ႇထဝ်ႈလႄႈသွမ်ႇၼုမ်ႇ လႄႇၵၼ်သုင်းသွင်ႇ ဢႃႇၼႃႇဢမ်းၼၢတ်ႈ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇသီလႅင်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင်း တီႈႁွမ်ပွင်ပီႇၸေး ငိုၼ်းၶမ်းၼမ်လိူင်ႇလၢႆ လႄႇၵၼ်ၸႂ်ႉသီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၶမ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ မိူဝ်ႈၼႆႉ ၵႂႃႇပုၵ်ႉၸေႃႇမႃးဝႆႉ ဢဝ်ပေႃႇၸေးလေး ၵူဝ်ဢမ်ႇတၼ်းပိူၼ်ႈၶႃႈ။ မိူဝ်ႈပူၼ်ႉမႃး ၵႂႃႇဢမ်ႇတၼ်းပိူၼ်ႈလၢႆပၢတ်ႇၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ မီးသၢႆတႃၶီႈလဵၵ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၶွင်တႄႉတႄႉ တီႈလဵဝ်ၶႃႈ။ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရၢႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႇလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းဢေႃႈ ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ ၵႂႃႇတီႈတၢင်းတူၵ်းဝဵင်းၵဵင်းႁၢႆးဢိတ်းၼိုင်ႈၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီးၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ။ ၼႂ်းၽွင်းယၢမ်းလိူၼ်ၵဝ်ႈ လွင်ႈသိုဝ်ႉလူတ်ႉလႃးၵႃးၶီႇ ဢမ်ႇမီးဝၼ်းလီယဝ်ႉၶႃႈ။ ၵႂႃႇသိုဝ်ႉလႆႈၸမ်ၸမ်ၵေႃႈ ဝၼ်းၸၼေႇၼေႃႈ ဝၼ်းသဝ်တီႈ 16 တၼင်းၼူၺ်ႇ ဝၼ်းတိတ်ႉတီႈ 17 လႆႈၶႃႈ။ လွင်ႈသိုဝ်ႉလူတ်ႉလႃးၵႃးၶီႇ ပီႈၼွင်ႉႁဝ်းၶႃႈၼေႃႈ ၸမ်ၸမ်ၼႆၶႃႈ ဢမ်ႇဝႃႈမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉတၢင်းဝဵင်းၶျႆး ဢိူင်ႇဝဵင်းၶျႆး ယူႇႁိမ်းႁွမ်းဝၢၼ်ႈတႆးတႃႈလေႃႉ ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသွႆး 3 သဵၼ်ႈတၢင်း 3 ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်းဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ်ၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ ပေႃႈလဵင်ႉမႄႈလဵင်ႉၼေႃႈ တီႈၵႂႃႇၵၢတ်ႇၵႂႃႇၵျႃႇ ၵႂႃႇဢမ်ႇတၼ်းၶိုတ်းပိူၼ်ႈၶႃႈ။ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ၶုၼ် တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ မႄႈလဵင်ႉလွႆဝႃးဝီး ပေႃႈလဵင်ႉလွႆၸၢင်ႉၼေႃႈ ၽိတ်ႈပၢင်းမိူဝ်းဝႆႉပၼ်ၸေႉၸုင်ႇယဝ်ႉၶႃႈ။ တီႈမႄႈသူၺ်ၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ပုၵ်ႉၸေႃႇၵူဝ်းၵႂၢႆႇၶွင်တႄႉတႄႉ လႆႈတီႈလဵဝ်ၶႃႈ။ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ်ထီႉ 11 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇ ၵူမ်ႈၵွမ်ႈၼွမ်းဝႆႈလႆႈၶႃႈ။ မိူဝ်ႈၽုၵ်ႈဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ ၼမ်ႉတွၼ်းၽွၼ်းလီဢမ်ႇပူၼ်ႉပၢၵ်ႇ။ ၵူၺ်းၼႃႇဝႃႈ တၢင်းတိမ်ႇလီတူၵ်းသႂ်ႇတီႈႁူၼ်တၢင်း သဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းဝႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၽုၵ်ႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းလႆႈတႄႉ ပဵၼ်ဝၼ်းသမၼယၢမ်းၶႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၵဵဝ်ႇလူၺ်ႈလွင်ႈသႃႇသၼႃႇလႆႈလီ ယုၵ်ႉၶပ်ႉၶူဝ်းၵုၼ်ႇလႆႈလီၶႃႈ ဢုတ်ႉတမယုၵ်ႉၶႃႈ။ လွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃႇ 16 လႅမ်ႈ ၵွပ်ႈပိူဝ်ႈပဵၼ်ဝၼ်းမႁႃႇသတေႃးၵ တေၸႃႉႁဵတ်းႁၢင်ႈသၢင်ႈပွင်ယဝ်ႉ တေပေႉမၢၵ်ႈမီးၵႂႃႇၼႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇလႆႈလီဢေႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ ပဵၼ်ၽွၼ်းလီ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉသတ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ငိူင်ႉဝႄႈၵေႃႈ ဝူဝ်းမဵဝ်းလဵဝ် ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇတီႈဝတ်ႉၽြႃးသိင်ဢေႃႈ လႆႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႈ မႃးပူႇၸေႃႇလႆႈတီႈလဵဝ်ၶႃႈ တီႈလၢင်ၶိူဝ်း တီႈသႅင်ႇၼၢင်းၼၢင်းလၢင်ၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ၶိူဝ်း သဵၼ်ႈတၢင်းလၢင်ၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလီႇ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းဢေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃၵႂၢမ်းၼၢင်းမျႃႉတီႈ မေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ၶၢႆႉတီႈယူႇတီႈၵိၼ် လဵင်ႉၸဝ်ႈတီႈ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 12 တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်ၸူၵ်ႈဢဝ်လၢပ်ႈ ပူႇၸေႃႇတႆႈဝၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တႆႈပႅတ်ႈၵျႃႇသပတေး ဝၼ်းၽတ်း တီႈ 14 တႆႈဢဝ် ဝၼ်းၸၼေႇ ဝၼ်းသဝ် တီႈ 16 ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းၽိတ်ႈပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်းလီဢၢင်းမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျႃႉလူင်းမႃး ၵျွတ်ႇမျွၵ်ႉပၼ် တၢင်းယူႇလီမၢၵ်ႈမီး မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ လႆႈမၢၵ်ႈလႆႈမီး လႆႈလီသေဢွၼ်တၢင်းသေၵဝ်ႇ ႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီမၢၵ်ႈမီး မဝ်ႇၵႃး ၵဵဝ်ႇၸႃး ပထၼႃႇ သုၼ်ႇလၢပ်ႈ ငိုၼ်းၶမ်း ပီႇၸေးၼမ်လိူင်ႇ ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ် ၵျိူၵ်ႈဢလူဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉ သြႃႇမျႃႉ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။